30 3 လိူၼ် ပီ 2026 ၼၼ်ႉဝႃႈ မိၼ်းဢွင်ႇလၢႆႇ လႆႈလူတ်းတမ်းၼႅင်ႇတူဝ်ၸဝ်ႈၵဝ်ႇသေ မွပ်ႈဢၢပ်ႈပၼ် လုၵ်ႈၼွင်ႉတပႄးတၢမ်ၸႂ်မၼ်း ၶိုၼ်ႈပဵၼ်လူင်ပွင်ၸိုင်ႈတႅၼ်းမၼ်း ဢၼ်ဝႃႈၼၼ်ႉ။ ဢၼ်ၼႆႉ ၽၢႆႇတူၺ်းထိုင်လူလွမ်ၵူၼ်းမိူင်း မိူင်းႁူမ်ႈတုမ်မိူင်းမၢၼ်ႈ လႆႈတၢင်ႇလၢတ်ႈၵႂႃႇတီႈၼွၵ်ႈမိူင်းၶဝ်ဝႃႈ မိၼ်းဢွင်ႇလၢႆႇ ဢၼ်တီႈမၼ်းလႆႈလူတ်းတူဝ်မၼ်းလူင်းမႃးသေ ၶျႃႉဢႃႇၼႃႇပၼ်လုၵ်ႈၼွင်ႉတပႄးမၼ်း ယိပ်းၵုမ်းၵမ်ပတ်ႉၼႆႉၼၼ်ႉ မၼ်းတေပၢႆႈလွင်ႈတၢင်းၽိတ်း ဢၼ်ဝႃႈမၼ်းမႃးသိုဝ်ႉႁိူၼ်းဝႆႉယူႇတီႈၼႂ်းမိူင်းၸိုင်ႈထႆး ၵုင်းထဵပ်ႈ ဢၼ်ဝႃႈၼၼ်ႉ။ ဢၼ်ၼႆႉဢမ်ႇၸႂ်ႈဝႃႈၵႃႈၶၼ်ထုၵ်ႇထုၵ်ႇၶႃႈၼႃႇ။ ဢၼ်ၼႆႉပဵၼ် ၶၢဝ်ႇၽၢႆႇထႆးၶဝ်ဢွၵ်ႇဝႆႉဝႃႈ ဢၼ်ၼႆႉမၼ်းပႃးလူၺ်ႈၸုမ်းသိုၵ်း ဢၼ်ၵူၼ်းၸမ်ၸႂ် ဢၼ်ပဵၼ်ၽၢႆႇၵၢၼ်ၵႃႉၶၢႆ ဢၼ်ပဵၼ်ၽၢႆႇလွၵ်ႇလႅၼ် ၸုမ်းၵႃႉယႃႈၸိူဝ်းၼႆႉ ဢၼ်ယၢမ်ႈပဵၼ် လုၵ်ႈၶူၺ်လူင်ပွင်ၸိုင်ႈ ဢၼ်ၵူၼ်းႁဵတ်းၵၢၼ်ၼႂ်းသၽႃးမိူင်းထႆးၼၼ်ႉ မိူဝ်ႈဢွၼ်တၢင်းၼႆၶႃႈၼေႃႈ။ တေႃႈလဵဝ်တႄႉ ဢမ်ႇၸႂ်ႈယဝ်ႉၼႆၶႃႈ။ ဢၼ်တီႈမိၼ်းဢွင်ႇလၢႆႇမႃးသိုဝ်ႉဝႆႉတီႈႁိူၼ်းၼႂ်းၵုင်းထဵပ်ႈ ၼႂ်းမိူင်းထႆးၼႆႉ ၵႃႈၶၼ် 3 လၢၼ်ႉတေႃႇလႃႇၼႆၶႃႈၼႃႇ၊ 3 လၢၼ်ႉတေႃႇလႃႇၼႆ။ ၵမ်းၼႆႉ ၶၢဝ်ႇဢၼ်ဢွၵ်ႇမႃးဝႆႉဝႃႈၼၼ်ႉ ဢၼ်ဢွၵ်ႇမႃးဝႃႈ မိၼ်းဢွင်ႇလၢႆႇလႆႈပူတ်းတမ်းၼႅင်ႇဢွၵ်ႇ ဢမ်ႇလႆႈပဵၼ် ပရထႃးၼႃးထိပတီး ဢမ်ႇလႆႈပဵၼ်လူင်ပွင်ၸိုင်ႈမိူင်းမၢၼ်ႈ ယုၵ်ႉဢၢပ်ႈပၼ်လုၵ်ႈၼွင်ႉတပႄးတၢမ်ၸႂ်မၼ်းပဵၼ်တႅၼ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမၼ်းတေပၢႆႈလွင်ႈတၢင်းၽိတ်းဢၼ်ၼႆႉႁေ ပေႃးဝႃႈပိူၼ်ႈတၢင်ႇၵႂႃႇၼွၵ်ႈမိူင်းၼႆ လုမ်းၵမ်ႇၽႃႇ ပိူၼ်ႈတေသွႆးဝႃႈပဵၼ်ၸိူင်ႉၼၼ်ၸိူင်ႉၼႆ ပိူၼ်ႈတေယိုတ်းသိမ်းဢဝ်ပႅတ်ႈၶွင် ႁိူၼ်းယေးဢၼ်မၼ်းမီးယူႇတီႈမိူင်းၸိုင်ႈထႆးၼႆႉၸိူင်ႉၼၼ်။ ၵမ်းၼႆႉ ဢၼ်မၼ်းႁဵတ်းၼႆႉ ဢမ်ႇၸႂ်ႈဝႃႈငိုၼ်းၵႃႈၶၼ်ထုၵ်ႇထုၵ်ႇ ယဝ်ႉၵေႃႈ ႁဵတ်းႁိုဝ်လႄႈ မၼ်းသိုဝ်ႉလႆႈလႃႇၼႆ မၼ်းမီးၵူၼ်းဢၼ်တီႈမႃးတိတ်းတေႃႇဝႆႉၽင်ႇထႆးလႄႈ ၸီးၵၢၼ်ပၵ်းပိူင်ဝၢၼ်ႈမိူင်းထႆး မၼ်းမီးဢၼ်သွင်ႇဝၢင်ႈမၼ်းယူႇၼၼ်ႉၶႃႈၼႃႇၼေႃႈ။ သွင်ႇဝၢင်ႈမၼ်းယူႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢွၵ်ႇမႃးၼႂ်းသွင်ႇဝၢင်ႈၼႆႉၼႆႉ မၼ်းသမ်ႉတေမီးၵူၼ်းၸမ်ၸႂ် ဢၼ်တိတ်းတေႃႇၽၢႆႇမၼ်းႁေ ၵူၼ်းၸမ်ၸႂ်ဢၼ်ၽၢႆႇမၼ်းၼၼ်ႉ တေပဵၼ်ၵူၼ်းဢၼ်ပဵၼ်ၸုမ်းၵႃႉယႃႈ ပဵၼ်ၸုမ်း ပႂ်ႉဢဝ်ငိုၼ်းၽိတ်းပၵ်းပိူင်မၢႆမီႈၼၼ်ႉ သူင်ႇၵႂႃႇတၢင်းၼၼ်ႉတၢင်းၼႆႉ ၸိူင်ႉၼၼ် မၼ်းမီးဝႆႉတင်းၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁိူၼ်းတီႈမၼ်းမႃးသိုဝ်ႉဝႆႉတီႈမိူင်းၵွၵ်ႇၸိုင်ႈထႆးၼၼ်ႉ ပေႃးပဵၼ်ငိုၼ်းတေႃႇလႃႇ တေပဵၼ် 3 လၢၼ်ႉတေႃႇလႃႇၼႆၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်ငိုၼ်းထႆး တေတူၵ်းယူႇ 90 လၢၼ်ႉပၢႆၼႆၶႃႈ။ ၸမ်ၸမ်ပၢၵ်ႇလၢၼ်ႉၶႃႈၼႃႇ။ ဢမ်ႇၸႂ်ႈလဵၼ်ႈလဵၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၼႆႉၼႆႉ တေမီးလူင်ပွင်ၸိုင်ႈထႆးၶဝ် တူတ်ႇ ထတ်းသၢင်တူတ်ႇသွပ်ႇတူၺ်းယူႇႁႃႉၼႆ တိုၼ်းတေမီးယူႇၶႃႈ။ ၵူၺ်းၵႃႈဝႃႈ မီးႁိုဝ် လွင်ႈတၢင်းၵၢၼ်ၵႃႉ သဵၼ်ႈငိုၼ်းမၼ်း တေမႃးတၢင်းလႂ် ယဝ်ႉၵေႃႈ မၼ်းတေၶဝ်ႈၵႂႃႇတၢင်းလႂ် ဢၼ်ဝႃႈၼၼ်ႉ တိုၼ်းတေမီးၶႃႈ။ ၵမ်းၼႆႉ ဢၼ်မၼ်းၼႅတ်ႈပူတ်းတမ်းၼႅင်ႇမၼ်းၼၼ်ႉ မၼ်းတေပၢႆႈဢၼ်ၼၼ်ႉႁိုဝ် ဢမ်ႇၼၼ် မၼ်းၵူဝ်ပိူၼ်ႈထတ်းသၢင်တူၺ်း ၼႂ်းၼႃႈႁိူၼ်း လွၵ်းလၢႆးပၢႆးငိုၼ်းမၼ်းႁိုဝ် ဢၼ်ၼႆႉ ၵွပ်ႈသင်လႄႈ ၸိူင်ႉၼၼ်ၼႆ တီႈႁိူၼ်းဢၼ်မၼ်းသိုဝ်ႉယူႇတီႈၼႂ်းမိူင်းၸိုင်ႈထႆးၼႆႉ ဢမ်ႇၸႂ်ႈလုၵ်ႈၸၢႆးမၼ်း ဢမ်ႇၸႂ်ႈလုၵ်ႈယိင်းမၼ်း ပဵၼ်ၸိုဝ်ႈလုၵ်ႈပႂ်ႉမၼ်းၶႃႈ။ ပဵၼ်ႁိုဝ်ၶႃႈ ပီႈၼွင်ႉၶဝ် ပေႃးႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆးၸိူင်ႉၼႆ လွၵ်းလၢႆးမိၼ်းဢွင်ႇလၢႆႇ မၼ်းတေသဵင်ႈသုတ်းၵႂႃႇႁႃႉ ဢမ်ႇၼၼ် မၼ်းတေလႆႈတေႃႇၵႂႃႇထႅင်ႈႁႃႉၼႆ လုၵ်ႈၼွင်ႉတပႄးတၢမ်ၸႂ်မၼ်းၼႆႉ ၶႃႈႁဝ်းၵေႃႈပႆႇယၢမ်ႈႁၼ်ၼႃႈႁေပေႃႉ ဢၼ်တီႈမၼ်း ယုၵ်ႉဢၢပ်ႈပၼ်တမ်းၼႅင်ႇ ဢၼ်ပဵၼ်ၵူၼ်းလူင်ပွင်ၸိုင်ႈ ဢၼ်တေပဵၼ်ႁူဝ်ၼႃႈလူင်ပွင်ၸိုင်ႈမိူင်းႁူမ်ႈတုမ်ၼၼ်ႉ တေပဵၼ်ၵေႃႉလႂ် မၼ်းၵေႃႈတိုၼ်းတေပဵၼ်ဝႃႈ ဢၼ်ၵူၼ်းတၢမ်ၸႂ်လႄႈ ဢၼ်မၼ်းဝႆႉၸႂ်လႆႈတီႈသုတ်းၼၼ်ႉၶႃႈၼႃႇ။ ဢၼ်မၼ်းဝႆႉၸႂ်လႆႈတီႈသုတ်း ပေႃးဝႃႈမၼ်းဢမ်ႇဝႆႉၸႂ်လႆႈတီႈသုတ်းၼႆ မၼ်းတိုၼ်းတေဢမ်ႇႁဵတ်းၵႃႈၶႃႈ။ မၼ်းတိုၼ်းတေဢမ်ႇႁဵတ်းၵႂႃႇလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းတိုၼ်းတေမီးလွင်ႈတၢင်းသေၽၢႆႇၽၢႆႇ ဢၼ်ၵပ်းၵၢႆႇလႄႈ ၽၢႆႇထတ်းသၢင်မၢႆမီႈၶွင်မၼ်းႁိုဝ် ဢၼ်ဝႃႈၼၼ်ႉ ႁဝ်းပႆႇႁူႉ။ ၸွမ်းၼင်ႇပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်သိုၵ်းမၢၼ်ႈ လူင်ပွင်ၸိုင်ႈသိုၵ်းမၢၼ်ႈ မီးၽႅၼ်ၵၢၼ်ယိူင်းဢၢၼ်းဝႆႉၸိူင်ႉၼၼ်။ ဢၼ်ၼႆႉၵေႃႈပဵၼ်ၶၢဝ်ႇ မိၼ်းဢွင်ႇလၢႆႇ မိူဝ်ႈၼႂ်းဝၼ်းထီႉ 30 3 လိူၼ် ပီ 2026 ၼၼ်ႉၶႃႈ။ ယဝ်ႉၵေႃႈတေႃႇမႃးထႅင်ႈ ဢၼ်ၼႆႉၵေႃႈ တေပဵၼ် ၸွမ်သိုၵ်းလူင် ယေးမိၼ်းဢူး ထုၵ်ႇမၵ်းမၼ်ႈပဵၼ် ၸွမ်ၸိၵ်းသိုၵ်း ၽူႈၵွၼ်းသိုၵ်း ၵေႃႉထူၼ်ႈ 11 ADNEWS ဝၼ်းထီႉ 30 3 လိူၼ် ပီ 2026။ လႆႈႁူႉဝႃႈ ၸွမ်သိုၵ်းလူင် ယေးမိၼ်းဢူး လႆႈထုၵ်ႇဢၢပ်ႈမွပ်ႈပၼ်ပုၼ်ႈၽွၼ်း မၵ်းမၼ်ႈပဵၼ် ၽူႈၵွၼ်းသိုၵ်း တပ်ႉမတေႃႇမိူင်းမၢၼ်ႈ ၵေႃႉထူၼ်ႈ 11 ဝႃႈၼႆ။ ၸွမ်သိုၵ်းလူင် ယေးမိၼ်းဢူး ဢၼ်ယၢမ်ႈႁပ်ႉဢဝ်ပုၼ်ႈၽွၼ်း ၽူႈၵွၼ်းသိုၵ်း တပ်ႉလိၼ်မႃးၼၼ်ႉ လႆႈထုၵ်ႇမၵ်းမၼ်ႈပဵၼ် ၽူႈၸီႉသင်ႇသိုၵ်း တပ်ႉမတေႃႇ တီႈ ၸေႇယႃႇသီႇဝိယႃႇ ၸေႇယႃႇသီႇဝိရိမၢၼ်ႇ ဝဵင်းၼေႇပျီႇတေႃႇ မိူဝ်ႈၼႂ်းၵၢင်ၼႂ် ဝၼ်းမိူဝ်ႈၼႆႉ မိူဝ်ႈၼႂ်းဝၼ်းထီႉ 30 ၼႆႉ ဝႃႈၼႆ။ ၸွမ်သိုၵ်းလူင် ယေးမိၼ်းဢူးၼႆႉ ဝၢႆးသေပၢင်လိူၵ်ႈတင်ႈ ၵူႈလွင်ႈလွင်ႈ ပီ 2025 ထိုင်ပီ 2026 ယဝ်ႉ လႆႈထုၵ်ႇမၵ်းမၼ်ႈပဵၼ် ၽူႈၵွၼ်းသိုၵ်း တပ်ႉသိုၵ်း တပ်ႉလိၼ် မိူဝ်ႈၼႂ်းလိူၼ်ထီႉ 3 3 လိူၼ် ပီ 2026 သေ သိုပ်ႇလႆႈထုၵ်ႇမၵ်းမၼ်ႈပဵၼ် ၽူႈၸီႉသင်ႇ တပ်ႉမတေႃႇ မိူဝ်ႈၼႂ်းတွၼ်ႈၼႂ်း ဝၼ်းထီႉ 30 3 လိူၼ် ပီ 2026 ၼႆႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 1 မိူဝ်ႈၼႂ်းဝၼ်းထီႉ 1 2 လိူၼ် ပီ 2021 ဝၢႆးသေ တပ်ႉမတေႃႇ ယိုတ်းသိမ်းဢႃႇၼႃႇယဝ်ႉ လႆႈၶဝ်ႈပႃးႁပ်ႉၵၢၼ်ပဵၼ်ၵႅမ်ၽူႈမၢႆ ၼႂ်းၶွင်ႇသီႇၸတ်းၵၢၼ်ၽၢႆႇဢုပ်ႉပိူင်ႇၸိုင်ႈမိူင်း ဢၼ်လႆႈတႄႇၽွတ်ႈမႃးၼၼ်ႉသေ လႆႈထုၵ်ႇမၵ်းမၼ်ႈပဵၼ် ၽူႈႁပ်ႉၵၢၼ်ႁူမ်ႈမိုဝ်း ၼႂ်းၶွင်ႇသီႇၵႅတ်ႇၶႄလႄႈ ႁူမ်ႈလူမ်ႈၸိုင်ႈမိူင်းၼၼ်ႉယဝ်ႉ။ မိူၼ်ၼၼ်ၼင်ႇၵဝ်ႇ တီႈၼႂ်းၶွမ်ႇမသျိၼ်ႇ ႁူမ်ႈလူမ်ႈလႄႈ ၵတ်းယဵၼ်ၸိုင်ႈမိူင်း ဢၼ်လႆႈၽွတ်ႈတႅၼ်းတၢင် ၶွင်ႇသီႇၸတ်းၵၢၼ်ၽၢႆႇဢုပ်ႉပိူင်ႇ ၸိုင်ႈမိူင်းၼၼ်ႉၵေႃႈ မၼ်းၸၢႆးလႆႈထုၵ်ႇမၵ်းမၼ်ႈပဵၼ်ၽူႈမၢႆ ဝႃႈၼႆ။ လိူဝ်သေၼၼ်ႉ ၸွမ်သိုၵ်းလူင် ၵျေႃႇၸႃႇလိၼ်း ဢၼ်ပဵၼ်ၽူႈၵွၼ်းၵုမ်းၵမ်ငူပ်ႉငီႉ တပ်ႉလိၼ် တပ်ႉၼမ်ႉ တပ်ႉလူမ်းၼၼ်ႉ လႆႈထုၵ်ႇမၵ်းမၼ်ႈပဵၼ် ၵႅမ်ၽူႈၸီႉသင်ႇသိုၵ်းသေ သိုပ်ႇလႆႈမၵ်းမၼ်ႈၵႅမ်ၸွမ်သိုၵ်းလူင် ၵူဝ်ႇၵူဝ်ႇဢူး ပဵၼ်ၽူႈၵွၼ်း ၵုမ်းၵမ်ငူပ်ႉငီႉ တပ်ႉလိၼ် တပ်ႉၼမ်ႉ တပ်ႉလူမ်း တပ်ႉမတေႃႇ ဝႃႈၼႆ။ တပ်ႉသိုၵ်းမၢၼ်ႈ ၽူႈၵွၼ်းတပ်ႉသိုၵ်း ၽူႈၸီႉသင်ႇၵၢၼ်သိုၵ်းၼႆႉၶႃႈ ပဵၼ်ၸိူင်ႉၶႃႈ။ ဢၼ်ၼႆႉပဵၼ်ပႆလႅၵ်ႈလၢႆႈမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈၶိုၼ်းမႃးတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ တေလႆႈဝႃႈ ပဵၼ်ၸွမ်းၼင်ႇပိူင်ပဵၼ်ဢၼ်တီႈ သိုၵ်းမၢၼ်ႈၶဝ်ဝၢင်းၽႅၼ်ဝႆႉၵူႈလွင်ႈလွင်ႈလႄႈ ၵၢၼ်သိုၵ်းၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ ၼင်ႇႁိုဝ်တေဢမ်ႇတူၵ်းၵႂႃႇယူႇတႂ်ႈမိုဝ်း ၸုမ်းသိုၵ်းၸၢဝ်းၶိူဝ်းၶိုၼ်းၼၼ်ႉၼႆ ၶဝ်တိုၼ်းတေႁဵတ်းလွင်ႈတၢင်းဢၼ်ႁုၵ်ႉႁၢႆႉ လွင်ႈတၢင်းဢၼ်ဢမ်ႇထုၵ်ႇမႅၼ်ႈၼၼ်ႉသေ တေႁႂ်ႈမၼ်းသုၵ်ႉ တေႁႂ်ႈမၼ်းယုင်ႈ ၼင်ႇႁိုဝ်ဢၼ်တေပုတ်ႈတႅၼ်းတၢင် ၸွမ်သိုၵ်းမိၼ်းဢွင်ႇလၢႆႇၼႆႉ တေမိူၵ်ႈၵႂႃႇမၼ်းထႅင်ႈလၢႆပုၼ်ႈ ဢၼ်ဝႃႈၼၼ်ႉ ပႂ်ႉတူၺ်းလႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လီလႆႈသတိတႄႉတႄႉဝႃႈဝႃႈၼႆၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵၢၼ်သတိဢၼ်ဝႃႈၼႆႉ ၶဝ်တေမိူၵ်ႈတေႃႇၵူၼ်းမိူင်းဢွၼ်တၢင်း။ ၵွပ်ႈသင်လႄႈ ၶဝ်တေမိူၵ်ႈတေႃႇၵူၼ်းမိူင်းလႃႇၼႆ ၸုမ်းၸၢဝ်းၶိူဝ်းပွတ်းႁွင်ႇ လႄႈ ၸုမ်းၸၢဝ်းၶိူဝ်းပွတ်းၸၢၼ်း မိူၼ်ၸိူင်ႉၼင်ႇ ၸုမ်းဢၼ်တႃႇတေလုၵ်ႉၽိုၼ်ႉသိုၵ်းမၢၼ်ႈၼၼ်ႉ တေမီးထႅင်ႈလၢႆလၢႆၸုမ်း။ NUG EC3 လႄႈ CRPH ၸိူဝ်းၼႆႉ တေလႆႈဝႃႈ ပဵၼ်ၵၢၼ်ၽွမ်ႉႁူမ်ႈၵၼ်သေ ဢၼ်တေတင်ႈတပ်ႉသိုၵ်းၶိုၼ်ႈမႃး တႃႇတေလုၵ်ႉၽိုၼ်ႉ ၸုမ်းသိုၵ်းမိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉ။ ဢၼ်ၼႆႉပဵၼ်ၸုမ်းဢၼ်တေ ၶႃႈႁဝ်းမႃးထတ်းတူၺ်းတႄႉ တေပဵၼ်ၸုမ်းဢၼ် ႁဵတ်းပၼ်ၵၢၼ်မၢၼ်ႈသေ လၵ်ႉယၵ်းမိုဝ်းၵၼ် တႂ်ႈၼမ်ႉ ဢၼ်ဝႃႈၼၼ်ႉ တေဢမ်ႇမီးၽႂ်ႁူႉၸွမ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇထႅင်ႈ လၢႆလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ ထႅင်ႈပွတ်းဢွၼ်ႇတွၼ်ႈၼိုင်ႈသေ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇ ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈပဵၼ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ။ ၵွပ်ႈသင်လႄႈ သိုၵ်းလွႆ TNLA ႁဵတ်းၽိတ်းယဝ်ႉ ပႆႇႁူႉတူဝ်။ ၵူၺ်းၵႃႈ ဢၼ်ႁဵတ်းၽိတ်းယဝ်ႉ ပႆႇႁူႉတူဝ်ၼၼ်ႉၼႆ ပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ၼႂ်းသိုၵ်းၵူဝ်းၵၢင်ႉ ပိူၼ်ႈဢဝ်လွၵ်းလၢႆးပၢႆးဝူၼ်ႉ ဢၼ်လႅတ်းသႅဝ်းသေ တႃႇတေၵုမ်းၵမ်ၼႃႈတီႈလႆႈတင်းမူတ်းလႄႈ တႃႇတေသိုဝ်ႉၸႂ်လႆႈၵူၼ်းမိူင်း တႃႇတေသိုဝ်ႉၸႂ်ၵူၼ်းမိူင်းလႆႈၼၼ်ႉ ပိူၼ်ႈမေႃဝၢင်းၽႅၼ်။ ၵူၺ်းၵႃႈ သိုၵ်းလွႆ TNLA သမ်ႉ ဢမ်ႇမေႃဝၢင်းၽႅၼ်လႄႈ ဢၼ်တီႈလႅၼ်ႈႁႃၶႄႇၼၼ်ႉ ၶႄႇဢမ်ႇၸၢင်ႈပိုင်ႈဢိင်ၸႂ်ယႂ်ႇသင်လႆႈ ဢမ်ႇၸၢင်ႈဢၵူဝ်းသင်ၶဝ်လႆႈၼႆသေ တိုၼ်းတေပေႇပႅတ်ႈၵမ်းသိုဝ်ႈၼႆ။ ဢၼ်ၼႆႉ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 ၼၼ်ႉၶႃႈၼေႃႈ 3 လိူၼ် ပီ 2026 ၶႃႈ။ မိူင်းၶႄႇပိၵ်ႉႁၢမ်ႈ ဢမ်ႇပၼ်တေႃႉသူင်ႇၼမ်ႉမၼ်းၸၢၵ်ႈ ၶဝ်ႈၽၢၼ်ႇၼႂ်းပိုၼ်ႉတီႈ တီႈၼႂ်းၵုမ်းၵမ် ဢၼ်ၼႆႉ သိူဝ်ထိူၼ်ႇ တီႈၼႂ်းပိုၼ်ႉတီႈလႅၼ်လိၼ် တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ယွၼ်ႉပိူဝ်ႈၶႄႇပိၵ်ႉႁၢမ်ႈ လွင်ႈၵၢၼ်တေႃႉသူင်ႇၼမ်ႉမၼ်းၸၢၵ်ႈ လုၵ်ႉတၢင်းမိူင်းၶႄႇၶဝ်ႈမႃးၼၼ်ႉလႄႈ ၼႂ်းၶၢဝ်းတၢင်းလၢႆဝၼ်းၼႆႉ ႁဵတ်းႁႂ်ႈၶၼ်ၼမ်ႉမၼ်းၸၢၵ်ႈ ပုင်ႈၶိုၼ်ႈသုင်မႃးႁႅင်းၼႆယဝ်ႉ။ မိူင်းၶႄႇပိၵ်ႉႁၢမ်ႈ ဢမ်ႇပၼ်ၵႃးတၢင်ႇၼမ်ႉမၼ်းၸၢၵ်ႈ ဢၼ်လုၵ်ႉတၢင်းၾင်ႇသူၺ်ႇလီႇ တေၵႂႃႇၸူးဝဵင်းၼမ်ႉၶမ်း ဢၼ်တိတ်းၸပ်းၵႃႈလႅၼ်လိၼ်ၶႄႇ မိူင်းၶႄႇ ဢၼ်သိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉ ဢမ်ႇပၼ်လတ်းၽၢၼ်ႇၵဵတ်ႉလၢၼ်ႇလႅၼ်လိၼ် ၼွင်တဝ်းသေ ႁဵတ်းႁႂ်ႈၼႂ်းပိုၼ်ႉတီႈ လႆႈပိုင်ႈဢိင်ၼမ်ႉမၼ်းၸၢၵ်ႈတၢင်းမိူင်းၶႄႇ မိူၼ်ၼင်ႇ ၼႂ်းၸႄႈဝဵင်းၼမ်ႉၶမ်း ၼမ်ႉတူႈ မၢၼ်ႈတူင်ႈ ၼမ်ႉသၼ်ႇ ၸႃႉၵႂႃႇၸိူဝ်းၼႆႉ ႁဵတ်းႁႂ်ႈၼမ်ႉမၼ်းၸၢၵ်ႈၶၢတ်ႇၵႂႃႇၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉမၼ်းပဵၼ်လွင်ႈတၢင်းဢၼ်သိုၵ်းလွႆၶဝ်ႁဵတ်းၵႂႃႇၵူၺ်းၶႃႈၼႃႇ။ ဢၼ်ၼႆႉဢမ်ႇၸႂ်ႈဝႃႈပိူၼ်ႈႁဵတ်းပၼ်ၶဝ် သိုၵ်းလွႆ TNLA ၼႆႉ ၶႃႈၵေႃႈဢမ်ႇမီးပၢႆးဝူၼ်ႉ။ ၵွပ်ႈပိူဝ်ႈၼၼ်လႄႈ ႁၵ်းလင်ၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်းလင်ၸိူဝ်ႉၶိူဝ်းတႆး ႁၵ်းလင်ပီႈၼွင်ႉၵူၼ်းမိူင်းတႆး ႁၵ်းလင်ဢၼ်ၵူၼ်းယူႇသဝ်းၵိၼ်သၢင်ႈ ၼႂ်းပိုၼ်းၼႃႈတီႈၼၼ်ႉ ပဵၼ်ပီယၢဝ်းၶၢဝ်းႁိုင် ထိုင်တီႈၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ဢၼ်ဝႃႈၼၼ်ႉ ၼႂ်းၸုမ်းသိုၵ်းလွႆ TNLA ၶႃႈၵေႃႈ ယဝ်ႉၵေႃႈတေလႆႈတူၵ်းသုမ်းပၼ် သိုၵ်းၵူဝ်းၵၢင်ႉၵမ်းသိုဝ်ႈ ဢၼ်ဝႃႈၼၼ်ႉ သူၸဝ်ႈတိုၼ်းတေလႆႈႁူႉ တေလႆႈႁၼ်ၵႂႃႇၸွမ်းထႅင်ႈ ၼႂ်းၶၢဝ်းတၢင်းၼႃႈၼၼ်ႉ ဢမ်ႇႁၢင်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉ ပဵၼ်ၵၢၼ်ဢၼ်တီႈဝႃႈ ႁဝ်းၵူၼ်းမိူင်း တေႁဵတ်းသင် ႁဝ်းၵူၼ်းမိူင်း တေၵမ်ႉထႅမ်ပၼ်ၸုမ်းလႂ် ဢၼ်ဝႃႈၼၼ်ႉ ယႃႇပေဝူၼ်ႉဝႃႈ ပိူၼ်ႈဢမ်ႇႁူႉဢမ်ႇႁၼ်ၸွမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်သိုၵ်းၵူဝ်းၵၢင်ႉ ထူဝ်းသိုၵ်းၶဝ်ႈၵႂႃႇလႆႈၼၼ်ႉ ပိူၼ်ႈမိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉ သိုဝ်ႉဢဝ်ၸႂ်ၵူၼ်းမိူင်း သိုဝ်ႉဢဝ်ၸႂ်ၵူၼ်းမိူင်း ၸိူင်ႉႁိုဝ်ၶႃႈလႃႇၼႆ။ ၵမ်းၼႆႉ ၵူၼ်းမိူင်း ယူႇသၢင်ႈၵိၼ်သဝ်းၸိူင်ႉႁိုဝ် ထုင်ႉၸၢမ်ႇၽိၼ်ႈထုင်းပိူၼ်ႈ မီးၸိူင်ႉႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉ တေႁဵတ်းပၼ်ၸွမ်းလႆႈၵူႈလွင်ႈ။ ၵူၺ်းၵႃႈ လင်သေၶဝ်ဢုပ်ႉပိူင်ႇလႆႈ ၼႂ်းပိုၼ်ႉတီႈၼၼ်ႉ တင်းမူတ်းတင်းသဵင်ႈယဝ်ႉၼႆ လွင်ႈၸီးၵၢၼ်ပၵ်းပိူင်ၼၼ်ႉ ၶဝ်တေၸႂ်ႉၸီးၵၢၼ်ပၵ်းပိူင်ၶွမ်ႇမိဝ်ႇၼိတ်ႉသေ တေၸီႉသင်ႇၵူၼ်းမိူင်း တေၵဵပ်းသိုၵ်းၵူၼ်းမိူင်း လႄႈ ဢထမ်ႇမ ဢၼ်ၶဝ်ၶႂ်ႈလႆႈၶႂ်ႈပဵၼ် ဢၼ်ၶဝ်တေႁဵတ်း လွင်ႈႁူင်းၾႆးၾႃႉဝႃႈ လွင်ႈသဵၼ်ႈတၢင်းသၢႆတၢင်းဝႃႈ တွင်ႈတီႈ ႁဵတ်းႁူင်းၵၢၼ်ၸႃႉၵႂႃႇၸိူဝ်းၼႆႉ ၵူၼ်းဝၢၼ်ႈၵူၼ်းမိူင်း ဢမ်ႇၶႂ်ႈၶၢႆၵေႃႈ တိုၼ်းတေလႆႈၶၢႆ၊ ၵူၼ်းမိူင်းဢမ်ႇၶႂ်ႈမႅင်ႇၵေႃႈ တိုၼ်းတေၵႃႈလႆႈမႅင်ႇ။ ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းပဵၼ်လွင်ႈတၢင်းပၵ်းပိူင် ဢၼ်ပိူၼ်ႈသိုဝ်ႉဢဝ် လွင်ႈတၢင်းပၵ်းပိူင် ဢၼ်ပိူၼ်ႈသိုဝ်ႉဢဝ်ၸႂ်ၵူၼ်းမိူင်းသေ ၼင်ႇႁိုဝ်တေလႆႈၸႂ်ၵူၼ်းမိူင်းၼၼ်ႉ ပေႃးလႆႈၸႂ်ၵူၼ်းမိူင်းၵေႃႈ ၼႂ်းပိုၼ်ႉတီႈၸိူဝ်းၼၼ်ႉ ပဵၼ်ၼႃႈတီႈၶဝ်ဢုပ်ႉပိူင်ႇၵုမ်းၵမ်။ ပေႃးဝႃႈၼႃႈတီႈၶဝ်ဢုပ်ႉပိူင်ႇၵုမ်းၵမ်ယဝ်ႉ ပေႃးၼႆၸိုင် မိူဝ်ႈပႆႇလႆႈၸႂ်ၵူၼ်းမိူင်း တေလႆႈဝူၼ်ႉဝႃႈ မိူဝ်ႈပႆႇလႆႈၸႂ်ၵူၼ်းမိူင်းၼႆႉ တေလႆႈႁဵတ်းလီၵွၼ်ႇ။ ပေႃးႁဵတ်းလီယဝ်ႉ ၵူၼ်းမိူင်းႁူႉႁၼ်ၸႂ်ၶဝ်ဝႃႈ ၶဝ်ပဵၼ်ၵူၼ်းဢုပ်ႉပိူင်ႇလီၵေႃႉၼိုင်ႈၼႆသေ ၵူၼ်းသိုၵ်းၸုမ်းဢၼ်တီႈယူႇၼႂ်းဝၢၼ်ႈၼႂ်းဢိူင်ႇၸိူဝ်းၼၼ်ႉၵေႃႈ တေလႆႈယူႇပႃႈတႂ်ႈၶေႃႈၸီႉသင်ႇၶဝ်ၼႆသေ ၵမ်းလိုၼ်းသုတ်းမႃး ၵူၼ်းသိုၵ်းၼႂ်းဝၢၼ်ႈၼႂ်းသူၼ် ၵူၼ်းသိုၵ်းၸၢဝ်းၶိူဝ်းဢၼ်တီႈၶဝ်ၸင်းၼၼ်ႉ တိုၼ်းတေဢမ်ႇလႆႈယူႇၼႆသေ ၶဝ်ၸင်ႇၵႆႉဝၢင်းၽႅၼ် တႃႇတေဢုပ်ႉပိူင်ႇ လွၵ်းလၢႆးၸီးၵၢၼ်းၵၢၼ်သိုၵ်းလႄႈ ၵၢၼ်မိူင်း ဢၼ်တီႈၸုမ်းၶွမ်ႇမိဝ်ႇၼိတ်ႉၶဝ်ႁဵတ်းၵႂႃႇၼၼ်ႉယူႇယဝ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းၵၢၼ်မိူင်း မိူင်းတႆးပွတ်းႁွင်ႇ။ ၵွပ်ႈသင်လႃႇၼႆ မိူင်းတႆးပွတ်းႁွင်ႇ ဢၼ်တီႈၶဝ်မေႃယူႇမေႃၵိၼ်ၼႆႉသင်လႄႈ ဝႃႉ UWSA မေႃယူႇမေႃၵိၼ်၊ သိုၵ်းၵူဝ်းၵၢင်ႉ MNDAA မေႃယူႇမေႃၵိၼ်။ ၵွပ်ႈသင် ၵွပ်ႈပိူဝ်ႈၶဝ်ၼႆႉ ပိုင်ႈဢိင်မိူင်းမၢၼ်ႈလႆႈ ပိုင်ႈဢိင်မိူင်းၶႄႇလႆႈ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၼႆႉ ပိုင်ႈၸႂ်ယႂ်ႇပိူၼ်ႈၵူၺ်း ဢမ်ႇမေႃဝၢင်းၽႅၼ်တိုၼ်းလၢင်း တႃႇတေႁဵတ်းဢဝ်ႁင်းၵူၺ်း လႄႈ ၼႂ်းၼႃႈတီႈတူဝ်ၸဝ်ႈၵဝ်ႇ ဢၼ်လႆႈဢုပ်ႉပိူင်ႇမႃးၸိူဝ်းၼၼ်ႉ ဢမ်ႇမေႃဢုပ်ႇ ဢမ်ႇမေႃဢူဝ်း ဢမ်ႇၶႂ်ႈဝႆႉဢူၺ်းလီ ပဵၼ်ယႂ်ႇသေ ၸင်ႇလႆႈပဵၼ်မႃး လွင်ႈတူၵ်းသုမ်း ဢၼ်ၼႂ်းပၢင်တိုၵ်းၼႆႉယဝ်ႉၶႃႈၼႃ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း သိုၵ်းလွႆ TNLA လႄႈ သိုၵ်းၵူဝ်းၵၢင်ႉ လႄႈ လွင်ႈတၢင်းမိူင်းၶႄႇ ႁႄႉႁၢမ်ႈၼမ်ႉမၼ်း ဢမ်ႇပၼ်ၶဝ်ႈၼႂ်းၼႃႈတီႈ သိုၵ်းလွႆ TNLA ၵုမ်းၵမ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၵေႃႈ တေႁူႉၵၼ်ယူႇၼၼ်ႉၶႃႈၼႃၼေႃႈ။ ဢၼ်ၼႆႉၵေႃႈ ဢၢင်ႈမႃးတီႈၶၢဝ်ႇ ဢၼ်ၼႆႉၶႃႈၼႃ ၶၢဝ်ႇ သိုဝ်ႇႁႅင်ႇရၵ်ႉသၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇတႆးၼႆၶႃႈၼေႃႈ သိုဝ်ႇမိူင်းတႆးၼႆၶႃႈ ၵေႃႈပဵၼ်ၵႂၢမ်းတႆးၶႃႈၼေႃႈ။ ဝၼ်းထီႉ 30 3 လိူၼ် ပီ 2026 ၶၢဝ်ႇမိူင်းတႆးပွတ်းႁွင်ႇ တီႈဝၢၼ်ႈမေႃႇႁၢၼ် ဢၼ်မီး ဝူင်ႈၵၢင်မိူင်း ဝဵင်းမိူင်းၵုတ်ႈ လႄႈ တႃႈမိူင်းငႄး ၼႂ်းၸႄႈဝဵင်းမိူင်းၵုတ်ႈ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ လႆႈၶုတ်းႁၼ် ၶၢပ်ႈတူဝ်တၢႆသၢမ်ၵေႃႉ ဢၼ်ၼုင်ႈဝႆႉၶူဝ်းသိုၵ်း တဢၢင်း TNLA မိူဝ်ႈၼႂ်းဝၼ်းထီႉ 29 3 လိူၼ် ပီ 2026 ၼၼ်ႉသေ လႆႈၽင်ပႅတ်ႈ ၼႂ်းဝၼ်းလဵဝ်ၵၼ်ၼၼ်ႉယဝ်ႉ ဝႃႈၼႆ။ လႆႈႁူႉၸွမ်း တီႈၽူႈဢၼ်ႁူႉၸၵ်း သၢႆငၢႆၼႃႈလိၼ်ၼၼ်ႉ လၢတ်ႈဝႃႈ ၼႂ်းလၢႆဝၼ်းပူၼ်ႉမႃးၼႆႉၵေႃႈ မီးငဝ်းတူင်ႉဢၼ်ၼိုင်ႈ ၽႄႈလၢမ်းဝႆႉ ဢၼ်ပဵၼ်ၵူၼ်းၸၢႆးသၢမ်ၵေႃႉ ဢၼ်ၼုင်ႈသိူဝ်ႈၶူဝ်းသိုၵ်းလွႆ TNLA ထုၵ်ႇမတ်ႉၸိူၵ်ႈဝႆႉ တီႈႁိမ်းၶုမ်လိၼ်ဢၼ်ၼိုင်ႈသေ တီႈႁိမ်းၶဝ်ၼၼ်ႉ မီးၵူၼ်းဢၼ်ၼုင်ႈၶူဝ်းသိုၵ်းၵူဝ်းၵၢင်ႉ ၸုၵ်းဝႆႉယူႇၼၼ်ႉၼႆယဝ်ႉ။ ၶၢဝ်ႇၼႂ်းပိုၼ်ႉတီႈ ဢၼ်ႁူႉၸၵ်း သၢႆငၢႆၼႃႈလိၼ် လၢတ်ႈၼႄတႄႉ ဢိင်ၼိူဝ်ၵႂၢမ်းလၢတ်ႈ ၵူၼ်းဢၼ်လွတ်ႈဢွၵ်ႇမႃး တီႈလွင်ႈလႆႈတီႉၺွပ်း သိုၵ်းၵူဝ်းၵၢင်ႉၼၼ်ႉသေ လႆႈၶိုၼ်းၵႂႃႇၶုတ်း တီႈၼၼ်ႈလႄႈ ၸင်ႇလႆႈႁၼ် ၶၢပ်ႈတူဝ်တၢႆ ၸိူဝ်းၶဝ်ၼႆယူႇယဝ်ႉ။ ၽၢႆႇၶၢဝ်ႇသိုၵ်းၵူဝ်းၵၢင်ႉ MNDAA တႄႉ တွပ်ႇဝႃႈ တိုၵ်ႉၵူတ်ႇထတ်းတူၺ်း သၢႆငၢႆတေႃႈလဵဝ်ၼႆယူႇ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းၵူဝ်းၵၢင်ႉ ႁႅမ်တၢႆပႅတ်ႈၵၼ်ၼႃႇ ၺွပ်းလႆႈၼႂ်းပၢင်တိုၵ်းၶဝ်ၼႃႇ ပဵၼ်ၽူႈယွမ်းသိုၵ်း သိုၵ်းလွႆ TNLA ၶႃႈ။ ဢမ်ႇၸႂ်ႈၵူၼ်းမိူင်း ဢၼ်ၼႆႉပဵၼ်သိုၵ်းလွႆ TNLA ၶဝ်ၺွပ်းလႆႈသေယဝ်ႉၵေႃႈ ၶဝ်ယိုဝ်းတၢႆပႅတ်ႈၵမ်းသိုဝ်ႈၶႃႈ။ သိုၵ်းၵူဝ်းၵၢင်ႉၼႆႉ ၶဝ်တိုၼ်းဢမ်ႇမိူၼ်ၽႂ်ၶႃႈ။ ၶဝ်ၸႂ်ႉလွၵ်းလၢႆးၶွမ်ႇမိဝ်ႇၼိတ်ႉသေ တေႁဵတ်းလွၵ်းလၢႆးၶူဝ်းၶၢႆႉ ဢၼ်မိူၵ်ႈလိူင်ႈလူင်ၸိူင်ႉၼၼ်ၼၼ်ႉၶႃႈၼေႃႈ။ ပေႃးလွၵ်းလၢႆးၶွမ်ႇမိဝ်ႇၼိတ်ႉၼႆႉၼႆ ၵူၼ်းမိူင်းၵေႃႈ သၢၼ်ၶတ်းၶဝ်တိုၼ်းဢမ်ႇလႆႈ။ ၵွပ်ႈပိူဝ်ႈသင်လႄႈ ၵူၼ်းမိူင်းသၢၼ်ၶတ်းၶဝ်ဢမ်ႇလႆႈၶႃႈလႃႇ။ ၵွပ်ႈပိူဝ်ႈၶဝ်ၸႂ်ႉလွၵ်းလၢႆးဢၼ်မိူၵ်ႈၼၼ်ႉႁႅင်းၼႃႇဢလႃးလႄႈ ၵူၼ်းမိူင်းၵေႃႈ တေလႆႈၵူဝ်ႁႄၵႂႃႇၸွမ်းၶဝ် ၸိူင်ႉၼၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇ ၽူႈႁတ်းႁၢၼ်ၼႆႉၶႃႈၼေႃႈ။ တႅမ်ႈတၢင်ႇဝႆႉၼႂ်းဝၼ်းထီႉ 30 3 လိူၼ် ပီ 2026 ၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇတၢင်းမိူင်းတႆးပွတ်းၸၢၼ်း ဢၼ်ၼႆႉ ဢမ်ႇၸႂ်ႈမိူင်းတႆးၶႃႈၼေႃႈ။ NUG ၼႆႉၶႃႈၼေႃႈ K3G ၼႆႉၶႃႈၼေႃႈ 3G လႄႈ KRPH ဢွၼ်ႁူဝ်သေ တိုၵ်ႉဢုပ်ႇဢူဝ်းၵၼ် တႃႇၶွတ်ႇႁႅၼ်း ၵေႃႇၵမ်ၵၢၼ်ဢွၼ်ႁူဝ် တႃႇပေႃးပဵၼ်မိူင်းႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇ SGEF ဝၼ်းထီႉ 30 3 လိူၼ် ပီ 2026။ ၸွမ်းၼင်ႇလႆႈႁူႉမႃးဝႃႈ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG CRPH လႄႈ ၸုမ်း KIO KNPP KNU CNF ဢၼ်ႁူႉၸၵ်းၵၼ်ဝႃႈ K3G ၼၼ်ႉ ႁူမ်ႈမိုဝ်းၵၼ်သေ တိုၵ်ႉဢုပ်ႇဢူဝ်းၵၼ် တႃႇၽွတ်ႈႁႅင်းၶွင်ႇသီႇဢွၼ်ႁူဝ် တႃႇပေႃးပဵၼ်မိူင်းႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇ SGEF ယဝ်ႉ။ ၵူၼ်းၸမ်ၸႂ်ၶဝ်လၢတ်ႈဝႃႈ ၵၢၼ်ဢုပ်ႇဢူဝ်း တႃႇၽွတ်ႈႁႅင်း SGEF ၼႆႉ ပႆႇယဝ်ႉတူဝ်ႈလီသေတႃႉ မီးၽႅၼ်တႃႇတေပိုၼ်ၽၢဝ်ႇပဵၼ်တၢင်းၵၢၼ် ၼႂ်းၶၢဝ်းတၢင်းဢမ်ႇႁိုင်ၼႆႉ ဝႃႈၼႆ။ ယိူင်းဢၢၼ်းၶွင်ႇသီႇ SGEF ၼႆႉ ပဵၼ်တႃႇႁႂ်ႈလွင်ႈလုၵ်ႉၽိုၼ်ႉဢွင်ႇမၢၼ် တႃႇထိင်းသိမ်းလွင်ႈၽွမ်ႉႁူမ်ႈ တႃႇထိင်းသိမ်းလွင်ႈပဵၼ်တၢင်းၵၢၼ်လႄႈ တႃႇႁူမ်ႈမိုဝ်းၵပ်းသိုပ်ႇႁဵတ်းသၢင်ႈၸိူဝ်းၼႆႉၼႆယဝ်ႉ။ ၼႂ်း SGEF ၼၼ်ႉ ယူႇၼိတ်ႉၾႅတ်ႇတရႄႇ ဢၼ်လုၵ်ႉတီႈၸႄႈတိူင်း ၸႄႈၵႅင်း မၵူၺ်း လႄႈ မၼ်းတလေး ၶဝ်ၵေႃႈတေၶဝ်ႈပႃးမႃး။ လိူဝ်သေၼၼ်ႉ ၽူႈတၢင်တူဝ်ၼၢင်းယိင်း ၵမ်ႈၽွင်ႈၵေႃႈ တေၶဝ်ႈပႃးမႃးၼႆယူႇယဝ်ႉ။ ၵူၼ်းၸမ်ၸႂ်ၶဝ်လၢတ်ႈဝႃႈ ၼႂ်းၸုမ်း ယွၼ်းၼွမ်းၶႃႈ SGEF ၼႆႉ ၵူၼ်းတူဝ် သုၼ်ႇ ၵူၼ်းသုၼ်ႇလဵဝ်ၵမ်ႈၽွင်ႈ ဢၼ်လုၵ်ႉတီႈၶွင်ႇသီႇၵိူဝ်းၵုမ် ၽွမ်ႉႁူမ်ႈၸိူဝ်ႉၸၢတ်ႈ NUCC ၼၼ်ႉ တေၶဝ်ႈပႃးမႃးသေတႃႉ တေဢမ်ႇၶဝ်ႈမႃးၼႂ်းၼႃႈတီႈၸုမ်း NUCC။ လိူဝ်သေၼၼ်ႉ ၼႂ်း SGEF ၼႆႉ ၼႃႈတီႈၶွမ်ႇမတီႇ သပိတ်ႈ ၶဝ်ၵေႃႈ တေဢမ်ႇၶဝ်ႈပႃး။ ၸုမ်းၼႂ်းမိူင်းတႆး ၸိူဝ်းပဵၼ် RCSS SSPP ပႃႇတီႇမိူင်းဝႃႉၽွမ်ႉႁူမ်ႈ UWSP ၵူဝ်းၵၢင်ႉမိူင်းလႃး ၵူဝ်းၵၢင်ႉမိူင်းလႃး လႄႈ TNLA ပလွင်ႇ လႄႈ ၸုမ်းပဢူဝ်းၶဝ် ဢမ်ႇၶဝ်ႈပႃးသေၸုမ်း ဢမ်ႇၶဝ်ႈပႃးသေၸုမ်းသေဢမ်ႇၵႃး တပ်ႉသိုၵ်း ဢႃႇရၵ်ႉၶႃႇ AA လႄႈ ပႃႇတီႇမိူင်းမွၼ်း NMSP သွင်ၸုမ်းၼႆႉၵေႃႈ တေဢမ်ႇၶဝ်ႈပႃးၼႆယဝ်ႉ။ ၼႂ်း SCEF ၼၼ်ႉ တေ တေၽွတ်ႈႁႅင်းၸုမ်းဢွၼ်ႁူဝ် ၽၢႆႇမႁႃႇပျူႇႁႃႇ လႄႈ ပေႃႇလသီႇသေ ၽၢႆႇတႂ်ႈၸုမ်းဢွၼ်ႁူဝ်ၼၼ်ႉ တေၽွတ်ႈႁႅင်းပႃး ၶွမ်ႇမတီႇ ၵွၼ်းၵၢၼ် လႄႈ ၵပ်းသၢၼ်ပျူႇႁႃႇ မႁႃႇပျူႇႁႃႇ တႃႇဢွင်ႇပေႉသိုၵ်းၼႆယူႇယဝ်ႉ။ ဢၼ်ၼႆႉတေပဵၼ်ၵႂႃႇလႆႈႁႃႉ ဢမ်ႇပဵၼ်လႆႈၼႆ ဢမ်ႇႁူႉ။ ၵူၺ်းၵႃႈ ဢၼ်တီႈႁူႉႁူႉတႄႉ တႃႇတေပဵၼ်မႃးလွင်ႈၸိူဝ်းၼႆႉၼႆ ပဵၼ်ၵၢၼ်ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈၵၢၼ်ယၢပ်ႇၼႆႉ ၽႂ်ၽႂ်ၵေႃႈ ဢမ်ႇႁူႉၸၵ်းလၢႆးႁဵတ်း။ ၵၢၼ်ယၢပ်ႇၼႆႉ ပေႃးဝႃႈမီးလူင်ပွင်ၸိုင်ႈ NUG ပေႃးၼႆၸိုင် လူင်ပွင်ၸိုင်ႈ NUG ၼႆႉ မၼ်းပဵၼ်ၽႂ်လႃႇၼႆ မၼ်းၵေႃႈလုၵ်ႉမႃးတီႈမၢၼ်ႈၶႃႈၶႃႈ။ မၼ်းပဵၼ်ၽၢႆႇဢွင်ႇသၢၼ်းသုၵျီႇ။ ပေႃးဝႃႈ ၽၢႆႇလုၵ်ႉၶိုၼ်ႈၼႆ သမ်ႉပဵၼ်ၽၢႆႇလၢႆလၢႆ ဢၼ်ဝႃႈၼၼ်ႉ ႁဝ်းၵေႃႈတိုၼ်းတေႁူႉၵၼ်ယူႇၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ သၢႆမၢႆၵၢၼ်သိုၵ်းၵၢၼ်မိူင်း တီႈဢၼ်ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈႁူႉႁၼ်ၵၼ်ယူႇၼႂ်းဝၼ်းမိူဝ်ႈၼႆႉ ပဵၼ်မႃးယွၼ်ႉသင် ပဵၼ်မႃးယွၼ်ႉၽႂ် ပဵၼ်မႃးယွၼ်ႉၵၢင်ၸႂ်ၽႂ် ဢၼ်ဝႃႈၼၼ်ႉ တိုၼ်းတေလႆႈႁူႉၵၼ်ယူႇ။ ဢမ်ႇတႅတ်ႈတႅတ်ႈတေႃးတေႃးၵေႃႈ လီလႆႈႁူႉၵၼ်ယူႇ။ ၵွပ်ႈပိူဝ်ႈဝႃႈ ၽႅၼ်ၵၢၼ်ၸိူဝ်းၼႆႉ ၼႂ်းမိူင်းမၢၼ်ႈၼႆႉ သင်ဝႃႈမၼ်းလႆႈတူၵ်းသုမ်းၵႂႃႇ ပေႃးၼႆၸိုင် မိူင်းမၢၼ်ႈၼႆႉ တိုၼ်းၵွတ်ႇၽၢၼ်ၶႃႈ။ ပေႃးဝႃႈမၼ်းဢမ်ႇလႆႈဢုပ်ႉပိူင်ႇၵူႈမိူင်းမိူင်း ၼႂ်းမိူင်းႁူမ်ႈတုမ်ၼႆႉ တီႈဢၼ်ပဵၼ်လူင် ဢၼ်ပဵၼ်ပွၵ်ႉပဵၼ်ယွမ်ႇ ပဵၼ်မိူင်းၽႂ်မိူင်းမၼ်းၼၼ်ႉၼႆႉ မၼ်းတိုၼ်းပွႆႇၽႃႈလႆႈငၢႆႈငၢႆႈၶႃႈ။ ၵွပ်ႈသင်လႄႈ မၼ်းပွႆႇၽႃႈလႆႈငၢႆႈငၢႆႈလႃႇၼႆ ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းပွႆႇၽႃႈၵႂႃႇယဝ်ႉ ပေႃးၼႆၸိုင် ၼႂ်းမိူင်းတႆး ၼႂ်းမိူင်းယၢင်း မိူင်းၶျၢင်း မိူင်းမွၼ်း မိူင်းရၶႅင်ႇ ဢၼ်တီႈလမ်ႇလွင်ႈတႄႉတႄႉၼၼ်ႉ တေပဵၼ်ၼႂ်းမိူင်းတႆးၶႃႈ။ ဢၼ်မီးၵႃႈၶၼ်ယႂ်ႇသေပိူၼ်ႈလႄႈ ဢၼ်မီးလွင်ႈတၢင်း ငိုၼ်းတွင်း လႆႈၶူဝ်းၶွင် ၸပ်းလႅၼ်လိၼ်မိူင်းၶႄႇၵေႃႈ ပဵၼ်မိူင်းတႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇၼႂ်းမိူင်းတႆးၼႆႉ ပဵၼ်ၸိူင်ႉႁိုဝ်ၵေႃႈလီ ပဵၼ်ၸိူင်ႉႁိုဝ်ၵေႃႈယႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၵႂၢမ်းလၢတ်ႈႁဝ်းၶႃႈၼၼ်ႉ လီလႆႈတွင်းဝႆႉ လီလႆႈႁဵတ်းၸွမ်းၼင်ႇ ပၵ်းပိူင်တႆးႁဝ်းၶႃႈမီးၼၼ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းႁဝ်းၶႃႈ ယၢမ်ႈမီးတွၼ်ႈသွၼ်ယဝ်ႉ တေဢဝ်ၼႆႉၵႂႃႇတၢင်းၼႃႈ တေႁဵတ်းၸိူင်ႉႁိုဝ် တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ လီလႆႈပွင်ႇၸႂ်ၵၼ်ၶႃႈ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ၼမ်ႉႁႅင်ႈၶၢဝ်းၽူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 3 လိူၼ်ပုၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵဵပ်းဢဝ်မႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ ဢၼ်ၼႆႉတႄႉ မၼ်းမီးပီႈၼွင်ႉၶဝ်သူင်ႇပၼ်တၢင်းႁၼ်ထိုင်မႃးႁိုင်ယဝ်ႉလႄႈ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇမီးၶၢဝ်းယၢမ်းတႃႇတေထုတ်ႇတႅမ်ႈဢွၵ်ႇမႃးလႄႈ ၼၢၼ်းလႆႈဢဝ်တၢင်ႇလူင်းပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၸၢႆး ၼမ်ႉႁႅင်ႈၶၢဝ်းၽူၼ်ႁဝ်း တႅမ်ႈတၢင်ႇဝႆႉၼႆၵေႃႈ ယွၼ်းဢၶႂၢင်ႉဢဝ်မႃးၽတ်းႁေႃးဢွၵ်ႇသဵင်ပၼ်ၼႆၶႃႈၼေႃႈ။ လုၵ်ႈၸုမ်း SSPP ၽၢႆႇတႂ်ႈၵုမ်းၵမ် ၸႄႈဝဵင်းမၢႆ 20 ၵျွၵ်ႉမႄး ၼႂ်းဢိူင်ႇၵျွၵ်ႉမႄးလူင် ၵဵပ်းငိုၼ်းၵူၼ်းဝၢၼ်ႈ ႁၢဝ်ႈႁႅင်းမႃး 4 ပီယဝ်ႉ။ ၶၢဝ်ႇ 25 3 လိူၼ် ပီ 2026 လွင်ႈတၢင်း လုၵ်ႈၸုမ်း SSPP ၽၢႆႇတႂ်ႈၵုမ်းၵမ် ၸႄႈဝဵင်းမၢႆ 20 ၵွၼ်းဢိူင်ႇၵျွၵ်ႉမႄးလူင် ၵဵပ်းငိုၼ်းၵူၼ်းဝၢၼ်ႈ ႁၢဝ်ႈႁႅင်းၼႆ ၼႆႉ မိူဝ်ႈပီ 2022 ၼၼ်ႉ ၸုမ်း SSPP လႆႈတၢင်ႇဢဝ် ၶိင်းသၢင်ႇလူင် ဝၢၼ်ႈၶၢႆးမွၼ် ႁဵတ်းၵွၼ်းဢိူင်ႇ၊ ဢဝ်ၶိင်းဢွင်ႇမျၢတ်ႈ ဝၢၼ်ႈၶူဝ်ယၢဝ်း ႁဵတ်းၵႅမ်ၵွၼ်းဢိူင်ႇ ႁဵတ်းၵႅမ်ဢိူင်ႇ ၼႂ်းဢိူင်ႇၵျွၵ်ႉမႄးလူင် ၵႂႃႇယူႇယဝ်ႉ။ ၼႂ်းဢိူင်ႇၵျွၵ်ႉမႄးလူင်ၼႆႉ မီးသၢမ်ၸုမ်း၊ ၸုမ်းၼိုင်ႈ ၼႂ်းဢုၵ်ႉၸုၵျွၵ်ႉမႄးလူင် မီးသွင်ၸုမ်း မီး ၸုမ်းသွင် ၼႂ်းဢုၵ်ႉၸုတမ်းၶွၼ်ႇ၊ ၸုမ်းသၢမ် ဢုၵ်ႉၸုၼမ်ႉႁူးတွင် ၼႂ်းၸႄႈဝဵင်းမၢႆ 20 တူင်ႇဝဵင်းၵျွၵ်ႉမႄး ဝႃႈၼႆ။ ထိုင်မႃးပီ 2024 ၶိုၼ်း ၸၼ်ဢဝ်ၶိင်းသၢင်ႇလူင် ဝၢၼ်ႈၶၢႆးမွၼ် ၶိုၼ်ႈပဵၼ်ၵေႃႇမတီႇၸႄႈဝဵင်း ၵေႃႇမတီႇၸႄႈဝဵင်း ၼႂ်းထိူၼ်ႇမၢႆ 20 သေ ၶိုၼ်းၸၼ်ဢဝ်ၶိင်းဢွင်ႇမျၢတ်ႈ ၶိုၼ်ႈပဵၼ်ၵွၼ်းဢိူင်ႇ ၼႂ်းဢိူင်ႇၵျွၵ်ႉမႄးလူင်ၵႂႃႇယူႇယဝ်ႉ။ တေဢဝ်ၼၼ်ႉမႃး ၵဵပ်းၶဝ်ႈ ၵဵပ်းငိုၼ်း ၵဵပ်းၵူၼ်း ၵဵပ်းၵႃႈထူဝ်ႇ ၵႃႈၵႃး ဢမ်ႇမီးၶိင်ႇမီးၶၢဝ်း လိူဝ်ႁႅင်းမႃးသေတႃႉၵေႃႈ ၸုမ်း SSPP ၶဝ် ဢမ်ႇဝႃႈသင်။ ပိူၼ်ႈပႆႇယွၼ်းၵေႃႈ ၶဝ်ပေႃးၵဵပ်းဝႆႉပၼ်ယူႇယဝ်ႉ။ လွင်ႈႁဵတ်းသၢင်ႈၸိူဝ်းၼႆႉ ထုၵ်ႇၸႂ် မႅၼ်ႈၸႂ် ႁၢၼ်ႉၸႂ်ၶဝ် ဢၼ်လႆႈၵဵပ်းၵိၼ်ငိုၼ်းၵူၼ်းမိူင်းၼႆႉတႄႉတႄႉ။ ထိုင်မႃးပီ 2025 ၼၼ်ႉ ၵဵပ်းၶဝ်ႈၵူၼ်းဝၢၼ်ႈ ၼႂ်းဢိူင်ႇၵျွၵ်ႉမႄးႁဝ်း ၵႂႃႇပၼ်တၢင်းမိူင်းမိတ်ႈထႅင်ႈ။ ဢၼ်ၵဵပ်းၶဝ်ႈၼၼ်ႉ သမ်ႉဢမ်ႇဢဝ်ၶဝ်ႈ သမ်ႉၸႂ်ႉသႂ်ႇပဵၼ်ငိုၼ်းသေ သႂ်ႇသၢင်ႈၵႂႃႇယူႇယဝ်ႉ။ ၶိင်းဢွင်ႇမျၢတ်ႈ ၵဵပ်းၶဝ်ႈ ၵဵပ်းငိုၼ်း ၶႅၼ်းၼႃႇသေ ၶိုၼ်းယုၵ်ႉယွင်ႈဢဝ် ၶိင်းဢွင်ႇမျၢတ်ႈ ဝၢၼ်ႈၶူဝ်ယၢဝ်း ၶိုၼ်ႈပဵၼ်ၵေႃႇမတီႇၸႄႈဝဵင်းမၢႆ 20 ထႅင်ႈ။ ၶိုၼ်းလိူၵ်ႈႁႃၵွၼ်းဢိူင်ႇထႅင်ႈ။ ၵွၼ်းဢိူင်ႇမႂ်ႇ ဢၼ်လိူၵ်ႈၶိုၼ်ႈမႃးၼႆႉ ပဵၼ်ၶိင်းယုင်း ဝၢၼ်ႈတမ်းၶွၼ်ႇ၊ ၶိင်းၸၼ်ႇတေႃး ဝၢၼ်ႈၶူဝ်ယၢဝ်း ၶိုၼ်ႈပဵၼ်ၵႅမ်ဢိူင်ႇ လႄႈ ၶိင်းသၢင်ႇလူင် ဝၢၼ်ႈၶၢႆးမွၼ် ဢၼ်ပဵၼ်ဝႆႉၵေႃႇမတီႇၸႄႈဝဵင်းၼၼ်ႉ ပႂ်ႉႁဵတ်းၵူၼ်းၸၼ်ၸိူၵ်ႈ ပႂ်ႉၸႂ်ႉၵၢၼ်ၵွၼ်းဢိူင်ႇမႂ်ႇဝႆႉယူႇယဝ်ႉ။ လွင်ႈတၢင်းၸိူဝ်းၼႆႉ ၸဝ်ႈၸႄႈဝဵင်း ဝိမႃႇလႃႉတႄႉ ဢမ်ႇၶႂ်ႈႁူႉၸွမ်း ပေႃးတေၶဝ်ႈဢုပ်ႇၶဝ် လၢတ်ႈတီႈၸဝ်ႈၸႄႈဝဵင်း ၵမ်းသိုဝ်ႈသမ်ႉ ဢမ်ႇပူၼ်ႉလႆႈသၢႆတႃၶဝ်ၸိူဝ်းၼႆႉလႄႈ ၽႂ်ၽႂ်ၵေႃႈ ဢမ်ႇႁတ်းဢုပ်ႇလၢတ်ႈ သၢၼ်ၶတ်းသင် ၼႆယူႇယဝ်ႉ။ ထိုင်မႃးၼႂ်းဝၼ်းထီႉ 25၊ 12 လိူၼ် ပီ 2025 ႁၢင်ပီၼႆႉ ၶဝ်ၵဵပ်းၶဝ်ႈသၢၼ်ၼႂ်းဢိူင်ႇၵျွၵ်ႉမႄးလူင်ထႅင်ႈ တႃႇ 60 ပွတ်း ယွၼ်းၼွမ်းၶႃႈ တႃႇ 600 ပွတ်း ထူင်လိူင်။ ၼႂ်း 600 ပွတ်းၼႆႉ ႁႂ်ႈၼပ်ႉသွၼ်ႇပဵၼ်ငိုၼ်း ၼိုင်ႈပွတ်း 100,000 ပျႃး၊ ၼိုင်ႈပွတ်း 100,000 ပျႃး။ ယွၼ်းသႂ်ႇၶဝ်ႈၵေႃႈ ၶိင်းသၢင်ႇလူင် ဝၢၼ်ႈၶၢႆးမွၼ် ဢမ်ႇၽွမ်ႉ တိုၼ်းလူဝ်ႇလႆႈပဵၼ်တူဝ်ငိုၼ်းၵူၺ်း ဝႃႈၼႆယဝ်ႉ။ ဝၼ်းမိူဝ်းၼႃႈမႃးသင် SSPP ၸၼ်ၽၢႆႇၼိူဝ် ပွႆႇပၼ်ႁႂ်ႈၶိင်းသၢင်ႇလူင် ပဵၼ်ၵူၼ်းၸၼ်ၸိူၵ်ႈ ၽၢႆႇၵဵပ်းၶဝ်ႈ ၵဵပ်းငိုၼ်း ၵဵပ်းၵူၼ်း ၸိူင်ႉၼႆ သိုပ်ႇၵႂႃႇထႅင်ႈတႄႉ ၵူၼ်းမိူင်းတေၽၢၼ် ၵူၼ်းမိူင်းတေပၢႆႈ ဝၢၼ်ႈၵေႃႈတေႁၢမ်းၼႆ သဵင်ၶၢင်းပွင်ၵူၼ်းမိူင်းႁဝ်းတႄႉ ဢွၵ်ႇမႃးၼင်ႇၼႆယူႇယဝ်ႉ။ သင် SSPP ၸၼ်ၽၢႆႇၼိူဝ် ဢမ်ႇလူင်းထတ်းပၼ်ဝႆးဝႆးတႄႉ မိူဝ်ႈလဵဝ်ၵူၼ်းမိူင်းႁဝ်း ပဵၼ်ၵူၼ်းပႂ်ႉဢွၼ်ၵၼ်ႁႃတၢင်းပၢႆႈလၢႆလၢႆယဝ်ႉ။ ယွၼ်ႉလႆႈထုၵ်ႇၸိူဝ်းၶဝ် မီးဢႃႇၼႃႇပေႉၵိၼ်မႃးၶၢဝ်းႁိုင်ယဝ်ႉလႄႈ ၼႆ ၽႂ်ၵေႃႈ တေဢမ်ႇယိူၼ်ႉၵူမ်ႈႁူဝ်ၶၢမ်ႇပၼ်ၶဝ်ပေႉၵိၼ်ထႅင်ႈၼႆသေ ႁႃတၢင်းပၢႆႈမၼ်းယူႇ။ ၸူဝ်ႈၶဝ်ၶိုင်ၵၢၼ်ပေႉၵိၼ်ၵူၼ်းၼႂ်းဢိူင်ႇၵျွၵ်ႉမႄးလူင်မႃးၼႆႉ ၶၢဝ်းတၢင်း 4 ပီၼႆႉ ၵူၼ်းဝၢၼ်ႈပၢႆႈၼမ်တႄႉတႄႉ။ လွင်ႈတၢင်းၸိူဝ်းၼႆႉ ၸၼ်ႉငဝ်ႈငုၼ်းတိုၼ်းဢမ်ႇလူင်းမႃးထတ်းသၢင်ပၼ်သေပွၵ်ႈသေၽဝ်ႇလႃးလႃး။ ၵၢင်ၸႂ်ၵူၼ်းမိူင်းၶႂ်ႈပဵၼ်တႄႉ ၶႂ်ႈႁႂ်ႈၸၼ်ႉငဝ်ႈငုၼ်း မႃးပူတ်းၸၼ်ႉထွၼ်ပႅတ်ႈ ၸုမ်းၸိူဝ်းၶဝ်ၼၼ်ႉ ဢၼ်ပေႉၵိၼ်ၵဵပ်းၶွၼ်ႇ ၵဵပ်းငိုၼ်း ၵဵပ်းၵူၼ်းမိူင်းၸိူဝ်းၼႆႉသေၵမ်းၼႆ ၵၢင်ၸႂ်ၵူၼ်းမိူင်းတႄႉ တုၵ်းယွၼ်းမႃးၼင်ႇၼႆ။ မိူဝ်ႈၼႂ်းဝၼ်းထီႉ 1၊ 1 လိူၼ် ပီ 2026 ၼႆႉ ၸုမ်း SSPP ၸင်ႇႁွင်ႉဢဝ်ၵူၼ်းလူင်ၼႂ်းဢိူင်ႇဝၢၼ်ႈ ဝၢၼ်ႈၶႃႇ ဝၢၼ်ႈၵျွင်းသေ ယွၼ်းၵူၼ်းသိုၵ်းတႃႇႁူၵ်းၵေႃႉ ၼႂ်းဢိူင်ႇဝၢၼ်ႈၶႃႇၶဝ် ဢမ်ႇမီးၵူၼ်းတႃႇၵဵပ်းပၼ်ၶဝ်ယဝ်ႉလႄႈ ၸုမ်း SSPP သမ်ႉယွၼ်းငိုၼ်းတႃႇ 600 သႅၼ် ၼိုင်ႈၵေႃႉ ယွၼ်းပဵၼ် သွၼ်ႇပဵၼ်တူဝ်ငိုၼ်း လုၵ်ႈၸုမ်း SSPP ၵေႃႇမတီႇၸႄႈဝဵင်းမၢႆ 20 လုင်းဢွင်ႇမျၢတ်ႈ ယူႇဝၢၼ်ႈၶူဝ်ယၢဝ်း ဢိူင်ႇၵျွၵ်ႉမႄးလူင်ၼၼ်ႉ ပဵၼ်ႁူဝ်ဢိူင်ႇ ဢၼ်ယိပ်းၵမ်ဢိူင်ႇဝၢၼ်ႈၶႃႇ လႄႈ ဢိူင်ႇပဵင်းၼႄၵုင်း ဢၼ်ၼႆႉယွၼ်းၼွမ်းၶႃႈၼေႃႈ ပေႃးပီႇလီဢၼ်ၼႆႉ ပေႃးဝႃႈပီႈၼွင်ႉပွတ်းၼၼ်ႉၶဝ်ႁူႉၵေႃႈ လၢတ်ႈပၼ်ဢေႃႈၶႃႈၼႃႇ။ မၼ်းႁဵတ်းၵိၼ်ငိုၼ်း မိူၼ်ၼင်ႇဢၼ်တႅမ်ႈတၢင်ႇမႃးၼႄၼႆႉယူႇယဝ်ႉ။ ထိုင်မႃးၼႂ်းလိူၼ်ထီႉ 3 3 လိူၼ် ပီ 2026 ၼႆႉၵေႃႈ လုင်းသၢင်ႇလူင် ဝၢၼ်ႈၶၢႆးမွၼ် ဢၼ်ပဵၼ်ၵေႃႇမတီႇ ၸႄႈဝဵင်းမၢႆ 20 ယိပ်းၵမ်ဢိူင်ႇၵျွၵ်ႉမႄးလူင်ၼႆႉ ၵဵပ်းသိုၵ်းမႂ်ႇထႅင်ႈ ပေႃးဝၢၼ်ႈယႂ်ႇ ၵဵပ်း 10 ၵေႃႉ ဝၢၼ်ႈလဵၵ်ႉႁူၵ်းၵေႃႉ ၼႂ်းလိူၼ်ၼႆႉ ႁႂ်ႈၵဵပ်းယဝ်ႉတူဝ်ႈမူတ်းၼႆယူႇယဝ်ႉ။ တေဢွၵ်ႇမႃးလၢႆးလႂ်တႄႉ ပႆႇႁူႉ။ တေဢဝ်ၶႃသွင်ၵေႃႉ ႁဵတ်းၵွၼ်းဢိူင်ႇ လႄႈ ပဵၼ်ၵေႃႇမတီႇၸႄႈဝဵင်းၼႆႉ ၵူၼ်းသိုၵ်းဢၼ်ၶဝ်ၵဵပ်း မၢင်ဝၢၼ်ႈ ႁူဝ် 10 ၵေႃႉ မၢင်ဝၢၼ်ႈ ဢမ်ႇႁၼ်သေၵေႃႉ မၢင်ၸုမ်းဢမ်ႇတွၼ်ႉႁၼ် ၶဝ်ဢဝ်သိုၵ်းမႃးသေၵေႃႉ လႄႈ လႅၵ်ႈလၢႆႈပဵၼ်ငိုၼ်း ၵမ်ႈၼမ်ယူႇယဝ်ႉ။ ပွၵ်ႈၼႆႉၵေႃႈ တေပဵၼ်လၢႆးႁဵတ်းႁႃၵိၼ်ငိုၼ်း မိူၼ်မိူဝ်ႈပူၼ်ႉမႃးၼၼ်ႉၵူၺ်းၼႆ ၵူၼ်းၼႂ်းပိုၼ်ႉတီႈ ၼႂ်းဢိူင်ႇ တိုၵ်ႉပၵ်းတႃပႂ်ႉတူၺ်းဝႆႉယူႇၼႆယဝ်ႉ။ သဵင်ၵၢင်ၸႂ်ၵူၼ်းမိူင်းတႆးပွတ်းႁွင်ႇၼႆၶႃႈ။ ပဵၼ်ၸိူင်ႉၶႃႈ ဢၼ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ မၼ်းလီလႆႈထတ်းတႄႉတႄႉ မၼ်းလီလႆႈထတ်းဝႃႈဝႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဵတ်းတႄႉတႄႉၼၼ်ႉၼႆႉ တေဢမ်ႇၸႂ်ႈၵူၼ်းပၼ်ၼိူဝ်ၶႃႈ၊ မၼ်းပဵၼ်ၵူၼ်းဢွၼ်ႇၸၼ်ႉပၢႆတႂ်ႈ ဢၼ်ၵူၼ်းမႅၼ်ႈႁႅၼ်ႇဢဝ်ၼၼ်ႉၶႃႈၼႃႇ ႁဝ်းဝႃႈတႄႉၼေႃႈ။ မၼ်းပဵၼ်ၵူၼ်းမႅၼ်ႈႁႅၼ်ႇဢဝ်ၼႆ တႃႇတေလႅၼ်ႈႁႃၵိၼ် ဢၼ်ၸွမ်းၸိူင်ႉၼႆ မၼ်းဢမ်ႇႁဵတ်းၵၢၼ်သင်ၼၼ်ႉၶႃႈ။ ဢေႃႈ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၶၢဝ်ႇၵေႃႈဝႃႈလႆႈၶႃႈ၊ ပဵၼ်ၶၢဝ်ႇၵေႃႈဝႃႈလႆႈၶႃႈ။ ဢၼ်ၼႆႉၵေႃႈ ပိုတ်ႇႁူပိုတ်ႇတႃၼႄ ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။